ၶိုၼ်ႈပေႃႇသီႇမီးမႃးၼႆ ၵႂၢမ်းပႃးၵႂၢမ်းမၼ်းၼႆႉၼေႃႈ။ ယဝ်ႉ ဢၼ်ဢၢႆႈတႆးဢွၼ်ႇမၼ်းဝႃႈ ဝႃႉၼႆႉ ပိူၼ်ႈမီးသိုၵ်းဝႃႉမႃးယူႇၸွမ်းၶူဝ်းၶဵဝ် မၼ်းပဵၼ်ၵူၼ်းၸၢဝ်းၶိူဝ်းဝႃႉ ယူႇၼႂ်းမိူင်းတႆးၼႆႉ ၶဝ်ႁဵတ်းသိုၵ်းၶူဝ်းၶဵဝ်ၵူၺ်းၼႆ မိူဝ်ႈယၢမ်းၸိူင်ႉၼင်ႇၼၼ် မၼ်းပိၵ်ႉ မၼ်းႁူမ်ႇ မၼ်းတူမ်းပၼ် မူႇၸုမ်းၸၢဝ်းၶိူဝ်းဝႃႉၶဝ် သိုၵ်းဝႃႉၶဝ် မၼ်းၵူဝ်တႆးႁဝ်းၶႃႈႁူႉ မၼ်းၵူဝ်ပေႃႈမႄႈၵူၼ်းမိူင်းတႆးႁဝ်းၶႃႈႁူႉဝႃႈ မၼ်းၸႂ်ႈလွင်ႈတႄႉလွင်ႈမၢၼ်ႇမၼ်းၼႆ မိူဝ်ႈယၢမ်းၸိူင်ႉၼင်ႇၼၼ်ဝႃႈ ပဵၼ်ၵူၼ်းဢၼ်သႂ်ႇႁၢႆႉပၢႆႉသီ သိုၵ်းဝႃႉလႄႈ သိုၵ်းၶူဝ်းၶဵဝ် ၶွမ်ႇမိဝ်ႇၼိတ်ႉၶူဝ်းၶဵဝ်ၵူၺ်းၼႆ ၵမ်းၼႆႉပဵၼ်ႁိုဝ် ပီႈၼွင်ႉႁဝ်းၶႃႈ။ မၼ်းၵေႃႈဢွၵ်ႇမႃးလၢတ်ႈတႄႉတႄႉဝႃႈ တႄႉတႄႉ ၵမ်းၼႆႉသမ်ႉ လၢတ်ႈၵႂၢမ်းတွင်းၵႂၢမ်းမၼ်းၼၼ်ႉၼႃႇ ပီႈၼွင်ႉၶႃႈ။ ၼႆယဝ်ႉ ၵူၼ်းၶၢႆတူဝ် ၶၢႆၸိူဝ်ႉ ၶၢႆၸၢတ်ႈ ၶၢႆတူဝ်ၸဝ်ႈၵဝ်ႇၶိုၼ်း ၶၢႆၸိုဝ်ႈသဵင်ၸဝ်ႈၵဝ်ႇၶိုၼ်း ၼင်ႇႁိုဝ်ပေႃးတေယူႇလႆႈၵိၼ်လႆႈ ယူႇၼႂ်းဝၢၼ်ႈၼႂ်းၼႃးၼၼ်ႉ ယူႇၼႂ်းၸွမ်းမုၵ်ႉၸုမ်းမူႇၸုမ်းပိူၼ်ႈၼၼ်ႉၼႆ ၵူၼ်းႁဝ်းၶႃႈၼႆႉ ၶၢႆၵိၼ်ပႃးတူဝ်ၸဝ်ႈၵဝ်ႇလႆႈ။ ၵမ်းလိုၼ်းသုတ်းမႃးဝႃႈ ဝႃႉတင်းၶူဝ်းၶဵဝ် လႆႈယူႇၸွမ်းၵၼ်တႄႉၼႆ ပီႈၼွင်ႉၶႃႈၼႃႈ ပဵၼ်ႁိုဝ်မိူဝ်ႈလဵဝ် ပီႈၼွင်ႉႁဝ်းၶႃႈ ႁူႉႁၼ်ထိုင်ယဝ်ႉၼႃႇ လွင်ႈၶူဝ်းၶဵဝ် ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်လႄႈဝႃႉ ဝႃႉၵေႃႈ ၶႃႈလၢတ်ႈမႃး လူမိူဝ်ႈယၢမ်းၸိူင်ႉၼၼ် ဝႃႉၼႆႉမီးၽႅၼ်ၵၢၼ် ဢၼ်တီႈၽႅၼ်ၵၢၼ်ယႂ်ႇတီႈသုတ်း ၼၢႆးယႂ်ႇတီႈသုတ်း တီႈဢၼ်ယူႇတၢင်းလင်ဝႃႉသေဢီးၼၼ်ႉ လႆႈပဵၼ်ၶႄႇၼႆၵေႃႈ ၶႃႈယၢမ်ႈလၢတ်ႈဝႃႈ ၼင်ႇႁိုဝ်ၶႄႇလႄႈတင်းဝႃႉၼႆႉ ပေႃးလႆႈၵုမ်းၵမ်လႆႈ ၼႄၸပ်းမိူင်းထႆး မိူင်းတႆးတင်းသဵင်ႈ တေႃႇထိုင်ၵၼ် ၼႄၸပ်းမိူင်းယၢင်း ၶႄႇမီးၽႅၼ်ၵၢၼ်ဢၼ်ယႂ်ႇ ၼင်ႇႁိုဝ်တေတိုၵ်းဢဝ် ၼင်ႇႁိုဝ်တေၸႂ်ႉဢဝ်သိုၵ်းဝႃႉ သမ်ႉပေႃးလႆႈၵုမ်းၵမ် တၵ်ႉၶဵပ်ႇၼႅဝ်းၶျၢႆးလႅၼ်ထႆး တႆး ႁိုဝ် ၽမႃႉ ၵႂၢမ်းထႆးပိူၼ်ႈဝႃႈၸိူင်ႉၼၼ် ပီႈၼွင်ႉ ၼင်ႇႁိုဝ်ဝႃႉလႆႈ ၶႄႇၸႂ်ႉဝႃႉ ၼင်ႇႁိုဝ်ဝႃႉလႆႈၵုမ်းၵမ်လႆႈ လႅၼ်လိၼ်တႆးထႆးၼၼ်ႉၼႆ ၶႄႇမီးၽႅၼ်ၵၢၼ်ၸိူင်ႉၼၼ် ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ ဝႃႉၼႆႉမၼ်းပဵၼ်ၶွမ်ႇမိဝ်ႇၼိတ်ႉ ၶွမ်ႇမိဝ်ႇၼိတ်ႉ လႄႈၵေႃႈမီးမိူင်းဢၼ်ပဵၼ်မိူင်းဢႃႇၼႃႇ မိူင်းဢၼ်မီးၸိုဝ်ႈသဵင် မိူင်းဢၼ်မီး ပိူၼ်ႈႁွင်ႉသင်ၵေႃႈ ဢမ်းၼၢတ်ႈ မႁႃႇဢမ်းၼၢတ်ႈၼႆႉၼႃႇ ပီႈၼွင်ႉၼေႃႈ။ မိူင်းဢၼ်မီးၸဝ်ႈဢႃႇၼႃႇ ဢၼ်ပဵၼ်ၶႄႇၼၼ်ႉ မႃးပၼ်တၢင်းလင်ဝႃႉသေလႄႈၼႆ ပေႃးဝႃႉပိၵ်ႉဢိုတ်းလႆႈပတူ ၽၵ်းတူ တၢင်းၶဝ်ႈမိူင်းထႆး လိၼ်လႅၼ်ၼႄၸပ်းမိူင်းထႆး မိူင်းတႆး မိူင်းမၢၼ်ႈလႆႈယဝ်ႉမူတ်းယဝ်ႉ ပေႃးၼႆၸိုင် ဢမ်ႇဝႃႈၵၢၼ်မိူင်းတႆးႁဝ်း ၵၢၼ်သိုၵ်းတႆးႁဝ်း ၵူႈသမ်ႇသႅၼ်းပိူင်ၼၼ်ႉၵေႃႈ မိူၼ်ၼင်ႇဝႃႈ ပိူၼ်ႈပေႃႉ ပိူၼ်ႈထုပ်ႉ မေႃႈမၼ်းတႅၵ်ႇယဝ်ႉ ပီႈၼွင်ႉၶႃႈၼႃႈ။ ပဵၼ်ၸိူင်ႉၼၼ် မိူၼ်ၼင်ႇဝႃႈ ၽႅၼ်ႇလိၼ်တႆးႁဝ်း ၶိူဝ်းတႆးႁဝ်း ပီႈၼွင်ႉတႆးႁဝ်းတင်းသဵင်ႈ မၼ်းပေႃႉထုပ်ႉ မေႃႈမၼ်းတႅၵ်ႇယဝ်ႉၼႆ။ ႁိုဝ်လႄႈဝႃႈၸိူင်ႉၼၼ်ၼႃႇ ၼင်ႇႁိုဝ်ပေႃးတႆးဝႃႈတေယူႇလႆႈၼၼ်ႉၼႆ ၸၢၵ်ႇမိူင်းထႆး ၼင်ႇႁိုဝ်တႆးပေႃးယူႇလႆႈၼႆ ၸၢၵ်ႇတၢင်းမိူင်းၶႄႇၸိူဝ်းၼၼ်ႉၼႆ ဝႃႉၼႆႉမီးၽႅၼ်ၵၢၼ်ၵွပ်ႈပိူဝ်ႈဝႃႈ ၸုမ်းသိုၵ်း RCSS ၶွင်ႇသီႇၵူၼ်းတႆးၼႆႉၼႆ မၼ်းဢိင်ၼိူဝ်ၵူၼ်းမိူင်း ႁဵတ်းသဵၼ်ႈတၢင်းမၢၼ်ႇမႅၼ်ႈၼိူဝ်ၵူၼ်းမိူင်း ပျႃႉၼႄသဵၼ်ႈမိူင်း လၢတ်ႈၼႄတေႃႇၵူၼ်းမိူင်း မီးၼႂ်းဢူၵ်းၼႂ်းၸႂ်မၼ်းၸိူင်ႉႁိုဝ်ၼႆၵေႃႈ မၼ်းလၢတ်ႈၼႄၵူၼ်းမိူင်း လၢတ်ႈၼႄၵူၼ်းမိူင်း သဵၼ်ႈတၢင်းၶွင် RCSS ၶွင်ႇသီႇၵူၼ်းတႆးၼႆႉ မၼ်းပဵၼ်သဵၼ်ႈတၢင်းဢၼ်တီႈၵူၼ်းမိူင်းႁပ်ႉၶွင် သင်ႇၶႃႇၶဝ်ၵေႃႈ ႁူႉႁၼ်ၸွမ်း ၵူႈသမ်ႇသႅၼ်းပိူင် ႁူႉႁၼ်ၸွမ်းလႄႈၼႆ ပဵၼ်ဢၼ်လွင်ႈ ပေႃႇလသီႇ လၵ်းၼမ်းႁူၵ်းၶေႃႈလႄႈ ထွၼ်ႈမျၢတ်ႈသီႇယိူင်ႈၼၼ်ႉၼႆ မၼ်း ပေႃးၵူၼ်းမိူင်းႁဝ်းၶႃႈ မႃးထတ်းသၢင်တူၺ်းၼႆ မၼ်းၵေႃႈမၢၼ်ႇမႅၼ်ႈဢေႇၵၢၼ်ႇ သိုဝ်ႈသိုဝ်ႈၸၢင်ႇၸၢင်ႇၸႅတ်ႈၸႅတ်ႈယူႇ။ ပေႃးဝႃႈၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ႁဵတ်းၵၢၼ်ၽႅၼ်ႇလိၼ်တႄႉတႄႉဝႃႈၼႆ ပေႃးၼႆၸိုင် ပေႃးၵူၼ်းဢၼ်ႁဵတ်းၵၢၼ်ဝၢၼ်ႈမိူင်းတႄႉ ဢဝ်ၵၢၼ်ဝၢၼ်ႈမိူင်းမႃး ၽႅဝ်ၼႄၵူၼ်းမိူင်းႁေ သမ်ႉႁဵတ်းလွၵ်းလၢႆးၵႃႉၶၢႆၵိၼ်ၸွမ်းပိူၼ်ႈၵႂႃႇ ၵူႈဝၼ်း ၵူႈဝၼ်း ၵူႈၶိုၼ်း ၵူႈလိူၼ် ၵူႈပီၼၼ်ႉတႄႉ ထွၼ်ႈမျၢတ်ႈသီႇယိူင်ႈၼႆႉ ပဵၼ်ယၢၼ်ႇသူႇၶဝ်၊ လၵ်းၼမ်းႁူၵ်းၶေႃႈၼႆႉ ပဵၼ်ယၢၼ်ႇသူႇၶဝ်။ ၵေႃႈလႄႈဝႃႈၸိူင်ႉၼၼ်လႃႇ ထွၼ်ႈမျၢတ်ႈသီႇယိူင်ႈ ၵွပ်ႈပိူဝ်ႈဝႃႈ ၶဝ်ဢမ်ႇၶႂ်ႈပၼ်မိူင်းတႆးႁဝ်းၶိုၼ်ႈယႂ်ႇ၊ ၶဝ်ဢမ်ႇၶႂ်ႈပၼ်မိူင်းတႆးလႆႈလဝ်ႈသဝ်းၶေႃ၊ ၶဝ်ဢမ်ႇၶႂ်ႈပၼ်မိူင်းတႆးႁဝ်းၶႃႈ ယူႇၵူၺ်းၵိၼ်ၵူၺ်း မိူၼ်ၼင်ႇ ပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ်ဝၢၼ်ႈႁႆးဝႃႈ ယႃႇပေလၢတ်ႈလွင်ႈၵွၼ်းၶေႃ၊ တေဢမ်ႇလႆႈလၢတ်ႈလွင်ႈၵွၼ်းၶေႃ။ မိူၼ်ၼင်ႇၸဝ်ႈၸၢႆးသူလၢတ်ႈလူး ႁဝ်းတေဢဝ်ပလွင်ဝႆႉတီႈလႂ်ပီႈ၊ ႁဝ်းတေဢဝ်ဝႆႉတီႈလႂ်လႃႇ။ ပလွင်ႁဝ်းပိူၼ်ႈမီးမိူင်းလူး၊ ပေႃးတႆးႁဝ်း ထၢင်ႇဝႃႈၵွၼ်းၶေႃ ႁဝ်းတေဢဝ်ပလွင်ဝႆႉတီႈလႂ်လႃႇပီႈ။ ဢၢႆႈၸၢႆးသူ ၵေႃႈမိူၼ်ၶူဝ်းၶဵဝ်ဝၢၼ်ႈႁႆးၵေႃႈ သမ်ႉလၢတ်ႈၸိူင်ႉၼၼ်ယူႇ ပီႈၼွင်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ဢၼ်ပဵၼ်ၵူၼ်းၸုမ်းသိုၵ်း RCSS ၶွင်ႇသီႇၵူၼ်းတႆးၼႆႉ ယိပ်းထွၼ်ႈမျၢတ်ႈသီႇယိူင်ႈလႄႈ လၵ်းၼမ်းႁူၵ်းၶေႃႈၼႆႉ ဢၼ်ပဵၼ်ၵၢင်ၸႂ်ၶွင်ၵူၼ်းမိူင်းၼႆႉၼႆ SSPP သမ်ႉဢဝ်ပဵၼ်ယၢၼ်ႇသူႇတေႃႇၶဝ်လႄႈၼႆ ပႃးတင်းၵူၼ်းမိူင်းႁဝ်းၶႃႈ ထႅင်ႈၵူၺ်း ၸိူင်ႉၼၼ်ၼႆ။ ၵွပ်ႈပိူဝ်ႈ ပႃႇတီႇၶွမ်ႇမိဝ်ႇၼိတ်ႉ ၵေႃးၶဵဝ်ဝၢၼ်ႈႁႆးၼႆႉ ၵူဝ်ထွမ်ႇမျၢတ်ႈသီႇယိူင်ႈလႄႈ တင်းလၵ်းၼမ်းႁူၵ်းၶေႃႈ လွင်ႈၽဵဝ်ႈမွႆးယႃႈမဝ်းၵမ် ၸိူင်ႉၼႆ ၶဝ်သမ်ႉပဵၼ်ၽူႈႁဵတ်း ၽူႈသၢင်ႈၶိုၼ်ႈမႃး ပႃးပိူၼ်ႈမႃးႁဵတ်းမႃးသၢင်ႈ ယႃႈမႃးၶၢႆ မႃးတေႃႇၵူၼ်းဝၢၼ်ႈၵူၼ်းမိူင်း ၵူႈသမ်ႇသႅၼ်းပိူင်ၼႆၼႆႉ မၼ်းသၢၼ်ၶတ်းၵၼ်ယူႇၵၼ်ၼႆ ပီႈၼွင်ႉၼႃႇ။ ၵွပ်ႈပိူဝ်ႈၼင်ႇႁိုဝ် ၶႄႇပေႃးလႆႈမီးဢမ်းၼၢတ်ႈၼႂ်းမိူင်းမၢၼ်ႈ ပီႈၼွင်ႉၸိူဝ်းၼၼ်ႉ သဵင်ႈၼႆၼႆႉ ၶႄႇၵေႃႈဢဝ်ဝႃႉၼႆႉႁဵတ်း မိုဝ်းသၢႆႉမိုဝ်းၶႂႃ ၵမ်းပၼ်ႇတၢင်းတူၵ်း ၵမ်းပၼ်ႇတၢင်းဢွၵ်ႇ ၵမ်းၵႂႃႇပၼ်ႇတၢင်းတႂ်ႈ ၵမ်းၵႂႃႇတီႈမိူဝ်းတိင်ႇ တီႈလႂ်ႁဵတ်းလႆႈၵေႃႈႁဵတ်း တီႈလႂ်သေလႆႈၵေႃႈသေ တီႈလႂ်ဢဝ်သိုၵ်းၶဝ်ႈၵႂႃႇလႆႈၵေႃႈၶဝ်ႈၵႂႃႇ တီႈလႂ်ၵၢၼ်မိူင်းၶဝ်ႈၵႂႃႇလႆႈၵေႃႈ ၵၢၼ်မိူင်းၶဝ်ႈၵႂႃႇလႆႈၵေႃႈ ၸွမ်းသိုၵ်းၸၢဝ်းၶိူဝ်း ၵေႃႈၼႆ ပေႃးပဵၼ်ၸိူင်ႉၼၼ်ၼႆ ၶႄႇလႄႈတင်းဝႃႉၼႆႉ ပိၵ်ႉဢိုတ်းပႅတ်ႈ လွင်ႈတႃႇတေလႆႈတၢင်ႇႁၢင်ႈမိူင်းတႆး တင်းမူတ်းတင်းသဵင်ႈ ၵွပ်ႈပိူဝ်ႈဝႃႈ ၸိူင်ႉႁိုဝ်လႃႇၼႆ ၼင်ႇႁိုဝ်တႆးႁဝ်းတေဢမ်ႇငွၵ်ႈႁူဝ်လႆႈ ပီႈၼွင်ႉၼေႃႈ ယူႇၼႂ်းႁူးၼႂ်းလုၺ်ႈၼွင်လူင်ၵႂႃႇတိၵ်းတိၵ်း ၵေႃႈယဵပ်ႇၸူမ်လိၼ်ၵႂႃႇၼၼ်ႉ ၸင်ႇဝႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ဢၼ်ပဵၼ်ၽႅၼ်ၵၢၼ်ၶႄႇ ႁဵတ်းႁႂ်ႈတႆးႁဝ်းတုမ်ႉတႅၵ်ႇယႅၵ်ႈၵၼ်ယူႇမိူဝ်ႈလဵဝ်ၼႆႉၵေႃႈ မၼ်းပဵၼ်ၽႅၼ်ၵၢၼ်ၶႄႇၼႃႇ ၽႅၼ်ၵၢၼ်ၶႄႇႁဵတ်းၸွမ်း ၸႂ်ႉဝႃႉႁဵတ်း မိူၼ်ၼင်ႇ ၽႅပ်ႉ SSPP ပႃႇတီႇမႂ်ႇသုင်ဝၢၼ်ႈႁႆးၼႆႉၵေႃႈ ၵူမ်ႈလႆႈယူႇၸွမ်းပိူၼ်ႈ ၵိၼ်ၸွမ်းပိူၼ်ႈ ႁဵတ်းၸွမ်းပိူၼ်ႈ သၢင်ႈၸွမ်းပိူၼ်ႈ ၵေႃႈလႆႈ ၵႃႈလႆႈၵူမ်ႈႁူဝ် ၽိတ်းၵေႃႈဝႃႈထုၵ်ႇ ဢမ်ႇမႅၼ်ႈၵေႃႈဝႃႈမၼ်းမႅၼ်ႈ ဢမ်ႇၸိုဝ်ႈၵေႃႈမၼ်းၸိုဝ်ႈ ႁဵတ်းၼႆ တိၵ်းတိၵ်းဝၼ်းဝၼ်း ၶိုၼ်းဝၼ်းဝၼ်းၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၼႆ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ပွင်ႇၸႂ်ယင်း ၵမ်းမိူၼ်ယိုဝ်းတၢႆ ၵမ်းဝႃႉယိုဝ်း ၵမ်းၵဝ်ႈၵၢင်ႉယိုဝ်းတၢႆ ၵမ်းပလွင်ယိုဝ်းတၢႆၼႆ တိၵ်းပဵၼ်ႁိုဝ်ၵမ်းၼႆႉ ပဵၼ်တၢင်းႁၼ်ၵဝ်ႈၵၢင်ႉတႄႉၵေႃႈ ပလွင်ႁဝ်း ၵဝ်ႈၵၢင်ႉႁဝ်း ၸိူဝ်းၼႆႉ ပေႃးႁဵတ်းလႆႈလူဝ်ႇ ႁိပ်ႈႁဵတ်းဝႆးဝႆး မိူဝ်ႈတႆးႁဝ်းပႆႇ မိူဝ်ႈတႆးၶဝ်ပႆႇၽွမ်ႉၵၼ်ၼႃႇ ပေႃးတႆးႁဝ်းၽွမ်ႉၵၼ်မႃး တေယၢပ်ႇ ႁိပ်ႈၶႂၢၵ်ႈလႆႈၼႃႈတီႈလႆႈၶႂၢၵ်ႈဢဝ်တိၵ်းတိၵ်း ဢမ်ႇဝႃႈၵဝ်ႈၵၢင်ႉ ဢမ်ႇဝႃႈ TNLA ၼႃႇ ႁႂ်ႈၶူဝ်းၶဵဝ်မၼ်း သမ်ႉပေႃးမီးတီႈယူႇပွတ်းႁွင်ႇပုၼ်ႉ ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈဝႃႉၵေႃႈ ဢမ်ႇပၼ်ႁႅင်းမၼ်းတႄႉတႄႉလူး ၶူဝ်းၶဵဝ်ၵေႃႈ ဝႃႉၵေႃႈ ဢမ်ႇပၼ်ႁႅင်းမၼ်းတႄႉတႄႉလူး ဝႃႉၵေႃႈ ဢမ်ႇပၼ်ႁႅင်းမၼ်းလူး ပေႃးဝႃႉပၼ်ႁႅင်းမၼ်းဝႃႈ တႆးတေၶိုၼ်ႈယႂ်ႇမႂ်ႇသုင်လူး ဝႃႉၵေႃႈ တေဢမ်ႇဢုပ်ႉပိူင်ႇတႆးလႆႈလူး။ ၶိုဝ်းၵေႃႈ ဝႃႉၵေႃႈ တိုၼ်းဢမ်ႇပၼ်ႁႅင်းၶူဝ်းၶဵဝ် ပီႈၼွင်ႉၶႃႈၼႃႇ။ မၼ်းၵေႃႈ ပၼ်ယူႇၵိၼ်ၵၢၼ်ၵေႃႈ ၸွမ်းၵၼ်ၸွမ်းၵျွင်း ႁဵတ်းၼၼ်ၵူၺ်း ပီႈၼွင်ႉ ၵိၼ်ၵိၼ်လူႇ ႁဵတ်းၼၼ်ၵူၺ်း ပုင်တႅင်ႇတႄႉ လႆႈၵႂႃႇပုၼ်ႉၼၼ်ႉတႄႉ ပဵၼ်ၸိူင်ႉၼၼ်ၼႆ ပီႈၼွင်ႉမိူင်းတႆးႁဝ်းၶႃႈ ၵေႃႈလွင်ႈႁဝ်းတၢင်းႁဝ်း ပိူင်မိူဝ်ႈၶႂၢၵ်ႈလႆႈၶႂၢၵ်ႈတိၵ်းတိၵ်း ဢဝ်တိၵ်းတိၵ်း မိူဝ်ႈလဵဝ်ၼႆႉ ဝႃႉၵေႃႈပၼ်ႁႅင်းယူႇ ပေႃးပလွင်ႁဝ်း ၵဝ်ႈၵၢင်ႉႁဝ်း ႁဵတ်းၸွမ်းၼင်ႇ ၸေႇတၼႃႇၵၢင်ၸႂ် ဝႃႉၵေႃႈႁဵတ်း ယႃႇပေၸွမ်း NUG PDF ၶဝ်ၼၼ်ႉ ဝႃႉပၼ်ႁႅင်းယူႇ။ ၶႂ်ႈၶႂၢၵ်ႈၼႃႈတီႈၶူဝ်းၶဵဝ် ၶႂၢၵ်ႈဢဝ်လႆႈ၊ ၶႂ်ႈႁိမ်ဢဝ်ၼႃႈတီႈၶူဝ်းၶဵဝ် ပႃႇတီႇမႂ်ႇၼိတ်ႉၶူဝ်းၶဵဝ် ဢဝ်လႆႈ။ ဢၼ်ပလွင်ၼၼ်ႉ လူဝ်ႇႁဵတ်း ႁဵတ်းတိၵ်းတိၵ်း ႁဵတ်းတိၵ်းတိၵ်း မိူဝ်ႈလဵဝ်ၼႃႇ။ ပေႃးႁိုင်ၼၢၼ်းၼၢၼ်းမႃး သူတေဢမ်ႇလႆႈၼႃႇ တႃႇပုင်ၵျေႃႇဝူၼ်ႉၼႆႉ ပေႃးႁိုင်ၼၢၼ်းမႃးၼႆ ၶူဝ်းၶဵဝ်မီးၵွင်ႈမီးၼၢမ်ၶိုၼ်ႈမႃး တေဢမ်ႇႁူႉတေဢမ်ႇၶႂၢၵ်ႈလႆႈ။ မိူဝ်ႈလဵဝ် မႅၼ်ႈၽွင်းႁဝ်း ႁူႉလူးဝႃႈ ၽႂ်ဢွၼ်ႇၽႂ်ဢူၼ်ႈ ၶူဝ်းၶဵဝ်ဢွၼ်ႇ ၶူဝ်းၶဵဝ်ဢူၼ်ႈလူး ပေႃးဢမ်ႇမီးဝႃႉ ယူႇဢမ်ႇလႆႈလူး ၵေႃႈဝႃႉၵေႃႈ ဢမ်ႇပၼ်ႁႅင်းၶဝ်လူး။ ပေႃးပဵၼ်ၼၼ် ၼင်ႇႁိုဝ် ပေႃးတေႁုပ်ႈသိမ်းလႆႈ ၶူဝ်းၶဵဝ်ၼႆႉၼႆ ပလွင် ၵဝ်ႈၵၢင်ႉၶဝ် တေလႆႈဢိင်ၶႄႇ ဢိင်ဝႃႉ ႁႂ်ႈႁုပ်ႈသိမ်းပႅတ်ႈ ဢဝ်ၼႃႈတီႈၶူဝ်းၶဵဝ်ပႆတိၵ်းတိၵ်း မိူဝ်ႈၽွင်းမိူဝ်ႈလဵဝ်ၼႆႉၼႆ ဝႃႉၵေႃႈပၼ်ႁႅင်း ဝႃႉၵေႃႈလၵ်ႉပၼ်ႁႅင်း ၵေႃႈပိူမ်ႈၶႂ်ႈပၼ်ၼႃႈတီႈၶူဝ်းၶဵဝ်ၶႂၢၵ်ႈ ႁႂ်ႈမၼ်းယူႇၼႂ်းမိူင်းလႃးၼႃႇ ႁႂ်ႈမိူၼ်ယူႇၼႂ်းၼွင် မိူၼ်ပႃၼႂ်းၼွင် မိူၼ်လဵင်ႉဝႆႉၼၼ်ႉ ဢဝ်ၵိၼ်မိူဝ်ႈလႂ်ၵေႃႈလႆႈၼၼ်ႉ ၵေႃႈပုင်တႅင်ႇၼႆႉ ၵေႃႈပေႃးတၼ်းႁဵတ်းလႆႈၵေႃႈႁဵတ်းၼႃႇ တႃႇပုင်ၵျေႃႇ ႁိမ်လႆႈၵေႃႈႁိမ် ႁုပ်ႈသိမ်းလႆႈသိမ်းတီႈလဵဝ် ၵဝ်ႈၵၢင်ႉ ဢၼ်ပဵၼ်ၼႃႈတီႈၶူဝ်းၶဵဝ် ဢဝ်တိၵ်းတိၵ်းၵေႃႈ ဢမ်ႇပဵၼ်သင် ဢမ်ႇပဵၼ်သင်။ ၶဝ်ပေႃးၸုမ်းၸိူဝ်းၼႆႉ သိုၵ်းၸိူဝ်းပႃႇတီႇမၼ်းၶူဝ်းၶဵဝ် မၼ်းပဵၼ်လွင်ႈၵႃႉၶၢႆၵူၺ်း။ မၼ်းႁၼ်တၢင်းမၢၵ်ႈမီးၸိူင်ႉၼႆ ပေႃးႁဵတ်းဝႃႈၶမ်းၸိူင်ႉၼႆ မၼ်းၵေႃႈၵႂႃႇၸွမ်းပိူၼ်ႈ ၵႂႃႇၵိၼ်ၸွမ်းပိူၼ်ႈၼၼ်ႉၵူၺ်း ၵႃႈၼၼ်ႉၵူၺ်း။ ၼႆ ပေႃးႁဵတ်းလႆႈၵေႃႈႁဵတ်းတိၵ်းတိၵ်း ပေႃးႁိုင်ၼၢၼ်းမႃး မၼ်းတေယၢပ်ႇ။ ပေႃးမၼ်းယဵၼ်းပဵၼ်ဝႃႉၵႂႃႇၼႆ သူၸဝ်ႈတေၶႂၢၵ်ႈၵေႃႈယၢပ်ႇၼႃႇ။ လႄႈတီႈသုတ်းၼႆႉ ပဵၼ်ဝႃႉၼၼ်ႉၼႃႇ ပႃႇတီႇမၼ်းၶူဝ်းၶဵဝ်ဢၼ်ၼႆႉၵေႃႈ ပဵၼ်ဝႃႉၵေႃႈၼႃႇ။ ၵိုတ်းၵႃႈၼႆႉၵွၼ်ႇ မႂ်ႇသုင် မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူၼ်းၼႃႇ။ ၵိၼ်ၶဝ်ႈၵွၼ်ႇၼႃႇ ႁိုဝ်ၼႆ တွင်ႉမႆႈၶဝ်ႈၼႃႇ ၶႃႈ ပီႈၼွင်ႉၶႃႈၼႃႇ။